မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ တွင်ႇသၢၼ်းသူႉၸီႇၶႃႈၼေႃႈ။ ၵေႃႉပဵၼ်လုၵ်ႈၸၢႆးၼႆႉၵေႃႈ ၶႂ်ႈယွၼ်းတူၺ်းသၢၵ်ႈသေႇလၵ်းထၢၼ်ဝႃႈ မၼ်းၼၢင်းၼႆႉ ၸွင်ႇယင်းတိုၵ်ႉမီးသၢႆၸႂ်ယူႇတႄႉႁိုဝ်ၼႆဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶိမ်ႇဢႃႇလိတ်ႉ ၵေႃႉပဵၼ်လုၵ်ႈၸၢႆးၵေႃႉလဵၵ်ႉ တွင်ႇသၢၼ်းသူႉၸီႇ ဢၼ်ပဵၼ်ၽူႈၼမ်းပႃႇတီႇၼူၵ်ႉယုင်း NLD ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ၵေႃႉပဵၼ်လုၵ်ႈၸၢႆးၼႆႉၵေႃႈ လႆႈဢွၵ်ႇမႃးတုၵ်းယွၼ်းတေႃႇလူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ။ မိူဝ်ႈဝၼ်းၸၼ်တီႈပူၼ်ႉမႃးၼၼ်ႉဝႃႈ ယွၼ်းတူၺ်းသၢၵ်ႈသေႇလၵ်းထၢၼ် လွင်ႈဝႃႈ မၼ်းၼၢင်းၼႆႉ ယင်းတိုၵ်ႉမီးဢသၢၵ်ႈသၢႆၸႂ်ယူႇၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ လွင်ႈမႆႈဢူၵ်းမႆႈၸႂ်ၸွမ်းပၢႆးယူႇလီမၼ်းၼၢင်း။ မိူဝ်ႈလဵဝ်ၼႆႉ တွင်ႇသၢၼ်းသူႉၸီႇၼႆႉၵေႃႈ ဢႃႇယုမီးထိုင် 80 ပီယဝ်ႉၼႆၶႃႈ။ မၼ်းၼၢင်းၼႆႉ ၵိူတ်ႇမိူဝ်ႈဝၼ်းထီႉ 19 လိူၼ်ထူၼ်ႈ 6 ပီ 2488 ပီပုတ်ႉထၶႃႈၼေႃႈ။ ပီၶရိတ်ႉသမ်ႉ 1945 ၶႃႈ။ မိူဝ်ႈလဵဝ်ၼႆႉ ထုၵ်ႇၺႃးတီႉၺွပ်းၵုမ်းတူဝ်ဝႆႉယူႇၼေႃႈ။ တင်ႈဢဝ်ၸဵမ်မိူဝ်ႈပီ 2021 တီႈပူၼ်ႉမႃး ဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းသေၵေႃႈ ဢမ်ႇပၼ်ၶႂၢင်ႉႁႂ်ႈမၼ်းၼၢင်းၼႆႉ လႆႈႁူပ်ႉထူပ်းတိတ်းတေႃႇၵပ်းသိုပ်ႇတင်းၵူၼ်းၼႂ်းၼႃႈႁေႃတေႃႇႁိူၼ်းဝႃႈ ၽူႈတၢင်ၼႃႈဝႃႈ ပႃးၸဵမ်ၽူႈၶဝ်ႈၸုမ်းပႃႇတီႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆဢေႃႈ။ မိူဝ်ႈဢွၼ်ၼႃႈၼႆႉၵေႃႈ သမ်ႉမီးၶၢဝ်ႇလိုဝ်းၼႆၼေႃႈ။ ၵေႃႉပဵၼ်လုၵ်ႈၸၢႆးတႄႉၵေႃႈ မီးလွင်ႈမႆႈၸႂ်ၸွမ်းၵေႃႉပဵၼ်မႄႈတႄႉတႄႉ ယွၼ်ႉလႆႈငိၼ်းၶၢဝ်ႇဝႃႈ မႄႈၼၼ်ႉမီးဝႆႉတၢင်းပဵၼ် ႁိူၵ်ႇၸဵပ်း ၵိၼ်ၶဝ်ႈယၢပ်ႇ ယဝ်ႉၵေႃႈ ႁူဝ်ပၼ်ႇႁူဝ်မဝ်း လႄႈၸိူဝ်းၼႆႉၶႃႈ။ ၶိမ်ႇဢႃႇလိတ်ႉ လၢတ်ႈဝႃႈ မၼ်းၸၢႆးၼၼ်ႉ ဢမ်ႇလႆႈတိတ်းတေႃႇၵပ်းသိုပ်ႇၸူးၵေႃႉပဵၼ်မႄႈၼႆႉ ႁိုင်ၼႃႇယဝ်ႉ ပေႃးယဝ်ႉၵေႃႈ ဢမ်ႇလႆႈႁပ်ႉလွင်ႈယိုၼ်ယၼ် တႅၵ်ႇတႅၵ်ႇလႅင်းလႅင်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ပဵၼ်ယူႇၶွင်ၵေႃႉပဵၼ်မႄႈၶႃႈၼေႃႈ။ ဢမ်ႇႁူႉဝႃႈ မိူဝ်ႈလဵဝ် မႄႈမီးဝႆႉယူႇတီႈလႂ် ယူႇလီၵိၼ်ဝၢၼ်ယူႇႁႃႉ မႄႈတိုၵ်ႉမီးဝႆႉယူႇတီႈမိူင်းၵူၼ်းၼႆႉႁႃႉ လႄႈၸိူဝ်းၼႆႉ မၼ်းၸၢႆးၼႆႉၵေႃႈ ၶႂ်ႈႁူႉတႄႉတႄႉၼႆသေလႄႈ ၸင်ႇလႆႈတုၵ်းယွၼ်းႁႂ်ႈလူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉ ၶႅၼ်းတေႃႈၼႄပၼ်သၢၵ်ႈသေႇလၵ်းထၢၼ် တႅၵ်ႇတႅၵ်ႇလႅင်းလႅင်း လွင်ႈဝႃႈၵေႃႉပဵၼ်မႄႈမၼ်းၸၢႆးၼၼ်ႉ ယူႇလီလွတ်ႈၽေးလႄႈ မီးဝႆႉယူႇတီႈလႂ်ၸိူင်ႉႁိုဝ်ၼႆၼေႃႈ။ ၶႂ်ႈႁၼ်ၶႅပ်းႁၢင်ႈဝႃႈ ၶလိပ်ႉဝီႇတီႇဢူဝ်ႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ယွၼ်ႉဝႃႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၵႆႉၵႆႉဢွၵ်ႇမႃးလၢတ်ႈၶႃႈၼေႃႈဝႃႈ မၼ်းၼၢင်းၼႆႉ ယူႇလီၵိၼ်ဝၢၼ်ယူႇ ပေႃးယဝ်ႉၵေႃႈ လႆႈႁပ်ႉလွင်ႈလုမ်းလႃးတူၺ်းထိုင်ၼင်ႇလီၸိူင်ႉၼႆ ၵူၺ်းၼႃႇ ၶႅပ်းႁၢင်ႈဝႃႈ ၶလိပ်ႉဝီႇတီႇဢူဝ်ႇဝႃႈသင်ဝႃႈၸိူင်ႉၼႆ သမ်ႉဢမ်ႇဢွၵ်ႇမႃးလႄႈ ၼႆၵေႃႉပဵၼ်လုၵ်ႈၸၢႆးၵေႃႈ မီးၵႂၢမ်းထၢမ်ၼၼ်ႉၼႃႇၼေႃႈ။ လိူဝ်သေလုၵ်ႈၸၢႆးယဝ်ႉၼႆ မီးၽူႈလႂ်ၽႂ်မိူင်းလႂ်ၽွင်ႈ ဢၼ်လႆႈဢွၵ်ႇမႃးတူင်ႉၼိုင်ၼႂ်းပွၵ်ႈၵမ်းၼႆႉၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇထႅင်ႈၶႃႈၼေႃႈ။ ၼပ်ႉတင်ႈဢဝ်မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ပီ 2026 ဢၼ်ပဵၼ်ဝၼ်းပီမႂ်ႇသၢင်းၵျၢၼ်ႇၼၼ်ႉၶႃႈၼႃႇ ၵေႃႈမီးၶၢဝ်ႇငၢဝ်းၵဵဝ်ႇၵပ်းပႃးလွင်ႈတွင်ႇသၢၼ်းသူႉၸီႇၼႆႉ မႃးႁႅင်းထႅင်ႈၵမ်းၼိုင်ႈၶႃႈ။ ၵူၼ်းၼႂ်းလူၵ်ႈလုမ်ႈၾႃႉၼႆႉ ပိူၼ်ႈၵေႃႈဢွၼ်ၵၼ်ပၵ်းတႃတူၺ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ UN ၼႆႉၵေႃႈ လႆႈဢွၵ်ႇမႃးတူင်ႉၼိုင်ၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉၶႃႈ ယူႇတီႈၽူႈမီးပုၼ်ႈၽွၼ်း UN တုၵ်းယွၼ်းႁႂ်ႈပွႆႇပၼ်တူဝ်တွင်ႇသၢၼ်းသူႉၸီႇ ၵမ်းလဵဝ် လူၺ်ႈတီႈဢမ်ႇလူဝ်ႇမီးၶေႃႈၼွင်ႇငိူၼ်ႈၶႆဢီႈသင်ၼႆၶႃႈ။ ဝၢႆးလင်သေ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မၼ်းၼၢင်းၼႆႉ လႆႈႁပ်ႉလွင်ႈလူတ်းယွၼ်ႇပၼ်တူတ်ႈတၢမ်ႇ ႁဵတ်းၸိူင်ႉၼႆ ၵူၺ်းၵႃႈဝႃႈ တူဝ်မၼ်းၼၢင်းတႄႉၵေႃႈ ယင်းတိုၵ်ႉထုၵ်ႇၺႃးၵုမ်းၶင်ဝႆႉယူႇၸိူင်ႉၼႆၶႃႈဢေႃႈ။ ဢၼ်ပဵၼ်ၽူႈၼမ်းၼႂ်းလူင် UN ၶႃႈ လႆႈဢွၵ်ႇမႃးလၢတ်ႈဝႃႈ လွင်ႈပွႆႇပၼ်တူဝ်တွင်ႇသၢၼ်းသူႉၸီႇလႄႈ ၵူၼ်းတူၵ်းၶွၵ်ႈၵၢၼ်မိူင်းၵူႈၵေႃႉၵေႃႉ ႁူမ်ႈပႃးထိုင်ၸွမ်ၸိုင်ႈၵေႃႉၵဝ်ႇ ဢူးဝိၼ်းမိၼ်းၼႆႉ မၼ်းပဵၼ်ၶေႃႈၼွင်ႇငိူၼ်ႈၶႆ တီႈတေႁဵတ်းႁႂ်ႈသၢႆငၢႆငဝ်းလၢႆးၵၢၼ်မိူင်းၼႆႉ ၵႂႃႇၼႂ်းတၢင်းတီႈလီလႄႈ တိူဝ်းမီးလွင်ႈယုမ်ႇယမ်မႃးၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းမိူင်းၼႂ်းဢႃႇသီႇယၼ်ႇၶႃႈ ၾီႇလိပ်ႉပိၼ်းၶႃႈ လႆႈဢွၵ်ႇမႃးတူင်ႉၼိုင်ၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉ ၾီႇလိပ်ႉပိၼ်းၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ၼႂ်းၼၢမ်း ၼႂ်းထႃႇၼႃႉပဵၼ်ႁူဝ်ပဝ်ႈဢႃႇသီႇယၼ်ႇၶႃႈ တုၵ်းယွၼ်းႁႂ်ႈလူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉ ပွႆႇပၼ်တူဝ်တွင်ႇသၢၼ်းသူႉၸီႇလႄႈ ၵူၼ်းတူၵ်းၶွၵ်ႈၵၢၼ်မိူင်းၵူႈၵူႈၵေႃႉ ပိူဝ်ႈတႃႇၵေႃႇသၢင်ႈလွင်ႈၵတ်းယဵၼ် လွင်ႈၼိမ်သဝ်း လႄႈ လွင်ႈဢွမ်ႇလွမ်ႈၽွမ်ႉၵၼ် ၼႂ်းဝၢၼ်ႈၼႂ်းမိူင်းၼႆဢေႃႈ။ ဢေႃႈ မိူဝ်ႈလဵဝ်ၼႆႉ ႁူဝ်ပဝ်ႈဢႃႇသီႇယၼ်ႇ ပဵၼ်ၾီႇလိပ်ႉပိၼ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈ မိူင်းထႆးၶႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင် တီႈၼႂ်းမိူင်းထႆးၶႃႈၼေႃႈ ၵေႃႈလႆႈဢွၵ်ႇၶၢဝ်းတၢင်းမႃးတီႈမိူင်းႁူမ်ႈတုမ် မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉသေ မီးလွင်ႈလႆႈတွင်ႈထၢမ် ၵဵဝ်ႇၵပ်းလူၺ်ႈလွင်ႈတွင်ႇသၢၼ်းသူႉၸီႇပႃးၼႆၶႃႈဢေႃႈ။ တၢင်းၾၢႆႇမိူင်းႁူမ်ႈတုမ်ၼႆႉၵေႃႈ ၶိုၼ်းတွပ်ႇလၢတ်ႈဝႃႈ မၼ်းၼၢင်းၼႆႉ လႆႈႁပ်ႉလွင်ႈလုမ်းလႃးတူၺ်းထိုင်ၼင်ႇလီ ဝႃႈၸိူင်ႉၼၼ်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶႃႈ ဢၼ်ပဵၼ်ၾၢႆႇတူင်ႉၼိုင်သုၼ်ႇလႆႈသုၼ်ႇပဵၼ်ၵူၼ်းၶႃႈၼေႃႈ။ ၵေႃႈလႆႈမီးလွင်ႈႁူမ်ႈၵၼ်ၸတ်းႁဵတ်းၶႅမ်ႇပဵၼ်ႇၶႃႈ သိူဝ်ႈသီ သူမ်ႈ သီၼမ်ႉငိုၼ်း ဝူင်ႈၵၢင်ဝၼ်းထီႉ 10 တေႃႇထိုင်ဝၼ်းထီႉ 21 လိူၼ်ထူၼ်ႈ 4 ပီ 2026 ၼႆႉၼႆဢေႃႈ။ ပိူဝ်ႈတႃႇၼႄၾၢင်ႁၢင်ႈလွင်ႈမိပ်ႇဢီး ႁႂ်ႈၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၼႆႉ ႁဵတ်းသင်သေမဵဝ်းမဵဝ်း လိူဝ်သေဢွၵ်ႇမႃးပိုၼ်ၽၢဝ်ႇ ၸိူင်ႉၼႆၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူမ်ႈႁူမ်ႈၼႆတႄႉၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ လုၵ်ႈလုမ်ႈၾႃႉၼႆႉ ဢမ်ႇလႆႈတုၵ်းယွၼ်းႁႂ်ႈပွႆႇပၼ်တူဝ်မၼ်းၼၢင်းၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ ၶႂ်ႈႁူႉလွင်ႈသၢႆငၢႆငဝ်းလၢႆးပၢႆးယူႇလီလႄႈ လွင်ႈပဵၼ်ယူႇၶွင်မၼ်းၼၢင်းပႃး ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၵေႃႈ ဢႃႇယုမီး 80 ပၢႆ ၸိူင်ႉၼႆယဝ်ႉၶႃႈၼေႃႈ။ သမ်ႉထုၵ်ႇၺႃးၵုမ်းၶင်တူဝ်ဝႆႉႁေ ႁဵတ်းၸိူင်ႉၼႆၼၼ်ႉၼႃႇ ဢမ်ႇလႆႈႁပ်ႉၶႂၢင်ႉႁႂ်ႈလႆႈႁူပ်ႉထူပ်းၽႂ်ၶႃႈၼႃႇ။ ပွင်ႇဝႃႈ တႃႇတေႁူပ်ႉထူပ်းၵူၼ်းၼႂ်းၼႃႈႁေႃတေႃႇႁိူၼ်းႁႃႉ ၽူႈတၢင်ၼႃႈႁႃႉ ပႃးၸဵမ်လုၵ်ႈၸၢႆးႁႃႉ ဝႃႈသင်ဝႃႈ ႁူပ်ႉထူပ်းၽႂ်ၵေႃႈ ဢမ်ႇပႆႇလႆႈ ဢမ်ႇလႆႈၶႂၢင်ႉၼၼ်ႉၶႃႈၼႃႇ။ ၼႆႉၵေႃႈပဵၼ်လွင်ႈတီႈဢၼ်ၼွၵ်ႈဝၢၼ်ႈၼွၵ်ႈမိူင်းၶဝ် ႁၼ်ထိုင်ဝႃႈ မၼ်းမီးလွင်ႈပူၼ်ႉပႅၼ်တေႃႇ လွင်ႈသုၼ်ႇလႆႈၵူၼ်း ပၢႆးပိူင်ၵူၼ်း ၼင်ႇႁႅင်း ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ၸင်ႇလႆႈဢွၼ်ၵၼ်မႃးတုၵ်းယွၼ်းႁေၵေႃႈ ႁႂ်ႈပွႆႇပၼ်တူဝ်မၼ်းၼၢင်းၼၼ်ႉဝႆးဝႆး ၸိူင်ႉၼႆၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇၼႆၵေႃႈ ႁဝ်းၶႃႈၵေႃႈ ပၵ်းတႃပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ။ မၢင်ၵေႃႉတႄႉၵေႃႈ ပၼ်တၢင်းႁၼ်ထိုင်ဝႃႈ ပေႃးဝႃႈႁဝ်းၶႃႈမႃးသွၼ်တူၺ်း ၵဵဝ်ႇၵပ်းလူၺ်ႈလွင်ႈၼႃႈႁေႃတေႃႇႁိူၼ်းၼႆၵေႃႈ ၵၢင်ၸႂ်ၼေႃႈ ၵေႃႈပဵၼ်လုၵ်ႈၸၢႆးၼႆၼေႃႈ ဢမ်ႇလႆႈထူပ်းမႄႈ ၶၢဝ်းတၢင်းႁိုင်ယဝ်ႉၼႆၵေႃႈ တေၶုၵ်းၸႂ်လႆႈမႄႈ မႆႈၸႂ်ၸွမ်းမႄႈၼႃႇၼေႃႈ။ မႄႈၵေႃႈ ဢႃႇယုယႂ်ႇယဝ်ႉ ၸွင်ႇယူႇလီႁႃႉ ၶႂ်ႈလုမ်းလႃးမႄႈ ၸိူင်ႉၼႆၼၼ်ႉၼႃႇၼေႃႈ။ ႁဝ်းမႃးတူၺ်းၶႃႈၼေႃႈ မိူၼ်ၸိူင်ႉဝႃႈ ၵူၼ်းယူႇယူႇၸိူင်ႉၼႆၵေႃႈ မိူၼ်ၵၼ်ၶႃႈၼေႃႈ။ ပေႃႈမႄႈလုၵ်ႈၵၼ်ၼႆ ပေႃးဝႃႈဢမ်ႇလႆႈႁၼ်ၵၼ်ႁိုင်ၼႆ ၸိူင်ႉၼႆၵေႃႈ ၶုၵ်းၸႂ်လႆႈၵၼ် မႆႈၸႂ်ၵၼ် ၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈ ၵူၺ်းၵႃႈ မၢင်ၼႃႈႁိူၼ်းၼႆႉၶႃႈၼေႃႈ ပဵၼ်သမ်ႉဝႃႈ ယူႇၵေႃႉတီႈ ဢမ်ႇလႆႈႁၼ်ၵၼ်ႁိုင်လၢႆပီ ဝႃႈၼႆသေတႃႉ မၼ်းၵေႃႈယင်းၸၢင်ႈတိတ်းတေႃႇၵပ်းသိုပ်ႇ ထၢမ်ၵၼ်ယူႇၼေႃႈ ယူႇလီယူႇႁႃႉ သင်ႁႃႉ ႁဵတ်းၼႆ။ ၵူၺ်းၵႃႈဝႃႈ တွၼ်ႈတႃႇလုၵ်ႈၸၢႆးၶွင်တေႃႇဢွင်ႇသၢၼ်းသူႉၵျီႇတႄႉၵေႃႈ ဢမ်ႇလႆႈငိၼ်းၶၢဝ်ႇမႄႈၼႆႉႁိုင်ၼႃႇ တိတ်းတေႃႇၵပ်းသိုပ်ႇႁႃၵေႃႈဢမ်ႇလႆႈၼႆၶႃႈ ဝႃႈၼႆ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။